မႂ်ႇသုင်ၶႃႈ မီးၼၢင်းၵေႃႉၼိုင်ႈ ၵႂႃႇသမ်ႉယႃတီႈၼႃႈ ပိူဝ်ႈတႃႇႁႂ်ႈတိူဝ်းႁၢင်ႈလီ ၵူၺ်းၵႃႈဝႃႈ ဢဝ်ၼႃႈၼႆႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 1 ပီ 2026 ၼႆႉ ၼၢင်းသၢဝ်ဢေး ဢႃႇယုလႆႈ 37 ပီ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ တိူၼ်းထိုင်ပၼ်ၵူၼ်းတင်းၼမ်ဝႃႈ မိူဝ်ႈတေၵႂႃႇသမ်ႉၼႃႈၾိဝ်ႇလိူဝ်ႇၼၼ်ႉၼႆ ႁႂ်ႈထတ်းတူၺ်းဝႃႈ ႁွင်ႈယႃၼၼ်ႉ ၸွင်ႇယုမ်ႇယမ်လႆႈ ႁႂ်ႈထတ်းတူၺ်းပႃးမေႃယႃၼၼ်ႉ ၸွင်ႇၸႂ်ႈမေႃယႃဢၼ်တႄႉ လိူဝ်သေၼၼ်ႉၵေႃႈ ယႃႇပေယုမ်ႇလွင်ႈယွမ်းၵႃႈၶၼ် ပရူဝ်ႇမူဝ်းသျိၼ်း ဝႃႈၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ႁူပ်ႉထူပ်းၺႃးလွင်ႈၶွင်ႉၶမ် ၼႃႈၵႆၵႂႃႇ ယဝ်ႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ ယူတ်းယႃမႃး ၶၢဝ်းတၢင်းႁိုင်ၸမ် 2 ပီ ယဝ်ႉၵေႃႈ ယင်းဢမ်ႇပႆႇႁၢႆၶိုၼ်းမိူၼ်ၵဝ်ႇၼႆဢေႃႈ။ မၼ်းၼၢင်းၶႆႈၼႄဝႃႈ ပူၼ်ႉမႃးမိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 8 ပီ 2566 ၼၼ်ႉ မၼ်းၼၢင်းၼႆႉၵေႃႈ ၶႂ်ႈယူတ်းယႃၼႃႈၽၢၵ်ႇၶႃႈၼေႃႈ သေၵေႃႈ လႆႈႁႃႁွင်ႈယႃၶလိၼိၵ်ႉ တၢင်းဢွၼ်ႊလၢႆႊသေလႄႈ လႆႈၵႂႃႇႁူပ်ႉထူပ်းႁၼ် ၽဵၵ်ႉႁွင်ႈယႃတီႈၼိုင်ႈ တၢင်းပွတ်းတွၼ်ႈသတႁိပ်ႇၼေႃႈ။ မၼ်းၼၢင်းၵေႃႈႁၼ်ဝႃႈ ယူႇၸမ်ႁိူၼ်းၼႆသေလႄႈ ၸင်ႇလႆႈသူင်ႇၶေႃႈၵႂၢမ်းၵႂႃႇထၢမ်ၼႆၶႃႈ။ ၶၢဝ်းယၢမ်းသိုပ်ႇမႃး တၢင်းဢႅတ်ႉမိၼ်ႇၽဵၵ်ႉၼၼ်ႉၵေႃႈ ၶိုၼ်းတွပ်ႇၶေႃႈၵႂၢမ်းမႃးသေ ၶဝ်ၵေႃႈၶိုၼ်းၼတ်ႉၵၼ်ၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၼၢင်းၼႆႉၵေႃႈ ၶဝ်ႈၵႂႃႇတီႈႁွင်ႈယႃၼၼ်ႉ တီႈၼၼ်ႈမီးၵူၼ်းႁဵတ်းၵၢၼ်ယူႇ မွၵ်ႈ 4 ထိုင် 5 ၵေႃႉၼႆဢေႃႈ။ မၼ်းၼၢင်းၵေႃႈၵႂႃႇလၢတ်ႈဝႃႈ ၶႂ်ႈယူတ်းယႃၼႃႈၽၢၵ်ႇၸိူင်ႉၼႆ မီးၵူၼ်းၵေႃႉၼိုင်ႈၶႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ သမ်ႉၾိဝ်ႇလိူဝ်ႇ ပိူဝ်ႈတႃႇႁႂ်ႈၼႃႈၼႆႉ တဵမ်လီၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ပဵၼ်မေႃယႃဢေႃႈ ၸၢင်ႈၶပ်းၶိုင်ႁဵတ်းပၼ်လႆႈ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ လၢတ်ႈဝႃႈ မီးပရူဝ်ႇမူဝ်းသျိၼ်းၶႃႈ ၵႃႈၶၼ်ၼႆႉ 33,999 ၶႃႈဢေႃႈ ႁဵတ်းၼႆ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ဝူၼ်ႉဝႃႈ ပဵၼ်ဢၼ်တႄႉမၼ်း ယုမ်ႇယမ်တမ်းၸႂ်လႆႈယူႇၼႆႁေလႄႈ လႆႈတႅပ်းတတ်းႁဵတ်းၵႂႃႇၶႃႈ။ မၼ်းၼၢင်းလႆႈၸၢႆႇငိုၼ်းၵႂႃႇၼႆႉ မွၵ်ႈ 40,000 ဝၢတ်ႇ ႁဵတ်းၸိူင်ႉၼႆဢေႃႈ။ သမ်ႉၾိဝ်ႇလိူဝ်ႇတီႈၼႃႈၼႆႉ 29 CC ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈသမ်ႉယဝ်ႉ မၼ်းၼၢင်းၵေႃႈ ပွၵ်ႈၶိုၼ်းမႃးတီႈႁိူၼ်း ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ မွၵ်ႈ 1 ဝူင်ႈ ၸိူင်ႉၼႆၼႃႇ။ ႁဵတ်းသင်လႄႈ ၼႃႈတႃမၼ်းၼၢင်းၼႆႉ ပႅၵ်ႇပႅၵ်ႇပိူင်ပိူင်ၵႂႃႇၶႃႈၼေႃႈ။ မၼ်းၵႆမႃး ၸဵပ်းၵေႃႈၸဵပ်း ႁဵတ်းၼႆ။ ၵမ်းၼႆႉ မၼ်းၼၢင်းၵေႃႈ ၵႂႃႇတီႈႁွင်ႈယႃၶႃႈ။ တၢင်းႁွင်ႈယႃၵေႃႈ ပၼ်ယႃႈယႃ လူတ်းယွမ်းဢၼ်ၼႃႈၵႆဝႃႈႁင်ဝႃႈ ႁဵတ်းၸိူင်ႉၼႆမႃး။ မၼ်းၼၢင်းၵေႃႈ မႃးၵိၼ်ႁေ ပူၼ်ႉၵႂႃႇထႅင်ႈ 2 ဝူင်ႈၶႃႈ ၵေႃႈဢမ်ႇတိူဝ်းလီမႃးၼႆၼေႃႈ။ မၼ်းၼၢင်းၵေႃႈ ၵႂႃႇတီႈႁွင်ႈယႃၼၼ်ႉထႅင်ႈၶႃႈ။ တၢင်းႁွင်ႈယႃၵေႃႈဝႃႈ ဢမ်ႇပဵၼ်သင် ယႃႇပေတူၵ်းၸႂ် ႁဵတ်းၼႆ ၶဝ်ၵေႃႈသမ်ႉပၼ်ၾိဝ်ႇလိူဝ်ႇထႅင်ႈ 10 CC ၶႃႈ။ ၵမ်းၼႆႉ ၶၢဝ်းယၢမ်းၽၢၼ်ႇပူၼ်ႉမႃးထႅင်ႈၵေႃႈ မၼ်းဢမ်ႇလီမႃးၶႃႈၼေႃႈ၊ ယင်းတိုၵ်ႉပဵၼ်မိူၼ်ၵဝ်ႇ ႁဵတ်းၸိူင်ႉၼႆႁေလႄႈ မၼ်းၼၢင်းၵေႃႈ ၵႂႃႇတီႈႁွင်ႈယႃၼၼ်ႉထႅင်ႈၶႃႈ။ ၵမ်းၼႆႉ တၢင်းႁွင်ႈယႃၼၼ်ႉၵေႃႈ ပၼ်ယႃႈယႃလူတ်းယွမ်းၼႃႈၵႆဝႃႈ ယႃႈယႃဢၼ်ၵႄႈပူတ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆမႃးၼေႃႈ။ ယူတ်းယႃႁဵတ်းၼႆမႃး ႁိုင်ယူႇပီပၢႆၶႃႈၼႃႇ ၵေႃႈဢမ်ႇႁၢႆႁဵတ်းၼႆၼေႃႈ။ ၵမ်းၼႆႉ ၽိူဝ်ႇဝႃႈထိုင်မႃး ဝၼ်းထီႉ 24 လိူၼ်ထူၼ်ႈထီႉ 7 ပီ 2025 ၼၼ်ႉ မၼ်းၼၢင်းၵေႃႈ ၶဝ်ႈၵႂႃႇၵူတ်ႇထတ်းတီႈႁူင်းယႃၼေႃႈ ပိူဝ်ႈတႃႇၵူတ်ႇထတ်းတူၺ်းဝႃႈ မၼ်းပဵၼ်ဢီႈသင်တႄႉတႄႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈထတ်းတူၺ်းယဝ်ႉ တၢင်းပဵၼ်တၢင်ၸိူဝ်ႉတၢင်ပိူင်ၼႆႉ မၼ်းမီးၼႆၶႃႈဝႃႈ။ မၼ်းၼၢင်းၵေႃႈ မီးလွင်ႈထၢင်ႇထိုင်ဝႃႈ လႅပ်ႈတေၵဵဝ်ႇၶွင်ႈ တီႈဝႃႈမၼ်းၼၢင်းသမ်ႉၾိဝ်ႇလိူဝ်ႇ ဢၼ်ဝႃႈၼၼ်ႉၵူၺ်းၼႆၶႃႈဢေႃႈ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ၵႂႃႇတီႈႁွင်ႈယႃၼၼ်ႉထႅင်ႈၶႃႈ။ မွၵ်ႈလိူၼ်ထူၼ်ႈထီႉ 11 ပီ 2025 တီႈပူၼ်ႉမႃးၼၼ်ႉ တၢင်းႁွင်ႈယႃၼၼ်ႉၵေႃႈ လႆႈသူင်ႇတူဝ်မၼ်းၼၢင်းၼႆႉ ၵႂႃႇယူတ်းယႃတူဝ်တီႈႁူင်းယႃတီႈၼိုင်ႈ ၼႂ်းမိူင်းၵွၵ်ႇ ၵုင်းထဵပ်ႈၶႃႈ။ ၽိူဝ်ႇဝႃႈယူတ်းယႃယဝ်ႉၼႆၵေႃႈ ဢၼ်ၵႆႁၢင်ႈႁဵတ်းၸိူင်ႉၼႆၵေႃႈ လူတ်းယွမ်းႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ႁႂ်ႈမၼ်းပေႃးႁၢႆသဵင်ႈသဵင်ႈမူတ်းမူတ်းတႄႉၵေႃႈ မၼ်းဢမ်ႇႁၢႆၼၼ်ႉၶႃႈၼႃႇ။ ၶၢဝ်းယၢမ်းသိုပ်ႇမႃး မၼ်းၼၢင်းၵေႃႈ လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈသတႁိပ်ႇၶႃႈ။ လိူဝ်သေၼၼ်ႉၵေႃႈ လႆႈသူင်ႇလွင်ႈၼႆႉၵႂႃႇတီႈႁွင်ႈၵၢၼ်ၾၢႆႇပၢႆးယူႇလီပႃးၼၼ်ႉၶႃႈၼႃႇၼေႃႈ ႁႂ်ႈလႆႈထတ်းတူၺ်းဝႃႈ ႁွင်ႈယႃလႄႈ ၵူၼ်းဢၼ်မႃးသမ်ႉပၼ်ယႃၾိဝ်ႇလိူဝ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉ ၸွင်ႇၸႂ်ႈဢၼ်တႄႉမၼ်းၼႆၶႃႈဢေႃႈ။ လွင်ႈတီႈဢၼ်မၼ်းၼၢင်းၶပ်းၶိုင်ၵႂႃႇတိူင်ႇလၢတ်ႈၼႆႉတႄႉၵေႃႈၼႆႉ ဢမ်ႇၸႂ်ႈလႄႈဝႃႈပဵၼ်လွင်ႈငိုၼ်းၵူၺ်းၼႆၶႃႈဢေႃႈ။ တၢင်းႁွင်ႈယႃၶဝ်ၼၼ်ႉၵေႃႈ ယွတ်ႇတႅၼ်းငိုၼ်းမၼ်းၼၢင်းယူႇၵမ်ႈၽွင်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းဢၼ်တီႈမၼ်းၼၢင်း ယိုၼ်ႈတၢင်ႇၵႂႃႇ တိူင်ႇလၢတ်ႈၵႂႃႇၼႆႉတႄႉၵေႃႈ ၶႂ်ႈႁႂ်ႈၵူတ်ႇထတ်းတူၺ်းတႄႉတႄႉဝႃႈ တီႈႁွင်ႈယႃၼႆႉၼႆႉ မၼ်းပဵၼ်ဢၼ်တႄႉယူႇႁႃႉ ၸိူင်ႉၼႆၼၼ်ႉၼႃႇ။ ပဵၼ်သမ်ႉဝႃႈ ႁွင်ႈယႃၼႆႉ တေပၼ်ၵႃႈယွတ်ႇတႅၼ်းမၼ်းၼၢင်း ပၼ်ယႃမၼ်းၼၢင်းဝႃႈၼႆသေတႃႉ ႁၼ်ထိုင်ဝႃႈ ဢၼ်ၶဝ်ႁပ်ႉဢဝ်ပုၼ်ႈၽွၼ်းၼႆႉ မၼ်းဢမ်ႇပေႃးတဵမ်ထူၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၵွပ်ႈၼၼ်လႄႈ ၵူၼ်းတီႈဢၼ်သမ်ႉပၼ်ယႃႈယႃၼႃႈမၼ်းၼၼ်ႉၵေႃႈ ပဵၼ်မေႃယႃတႄႉဢမ်ႇတႄႉၵေႃႈ ဢမ်ႇႁူႉဝႃႈ ဢမ်ႇမၼ်ႈၸႂ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈတီႈဢၼ်ပႃးဝႆႉတီႈတၢင်းၼႃႈႁွင်ႈလႄႈ ၵူၼ်းဢၼ်သမ်ႉပၼ်ၼႃႈ ၸိုဝ်ႈမၼ်းၵေႃႈ ဢမ်ႇမိူၼ်ၵၼ် ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ လႆႈၾၢင်ႉတႄႉ ႁဵတ်းၼႆၼေႃႈ။ ပေႃးဝႃႈၼႃႈမၼ်းၵွႆမၼ်းပိူင်ႈၵႂႃႇၼႆ တႃႇတေယူတ်းယႃၶိုၼ်းၵေႃႈ ဢမ်ႇငၢႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ တၢင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိုၼ်းထိုင်ပၼ် ၵူၼ်းၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။